မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းတီႈမိူင်းၸပၢၼ်ႇၼႆၶႃႈဢေႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈၼႂ်းပွၵ်ႉယွမ်ႇဝၢၼ်ႈ ပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းယူႇၶႃႈၼႃႇ။ ႁဵတ်းႁႂ်ႈႁိူၼ်းၼႆႉၶႃႈၼႃႇ ထုၵ်ႇၺႃးၾႆးမႆႈၵႂႃႇ တင်းၼမ်တင်းလၢႆၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 18 လိူၼ်ထူၼ်ႈ 11 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းၵၢင်ၶမ်ႈၸိူင်ႉၼႆၶႃႈၵႂႃႇၼေႃႈ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈမိူင်းၸပၢၼ်ႇၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးလုၵ်ႉမႆႈပွၵ်ႈၵမ်းယႂ်ႇၶႃႈ။ ႁဵတ်းႁႂ်ႈႁိူၼ်းယေးပိုၼ်ႉတီႈယူႇသဝ်းၵူၼ်းဝၢၼ်ႈၵူၼ်းမိူင်းၼႆႉ ၺႃးၾႆးမႆႈၵႂႃႇတင်းၼမ်ၼႆဢေႃႈ။ ပိုၼ်ႉတီႈတီႈၼႆႈသမ်ႉၼႆႉ မၼ်းပဵၼ်ပိုၼ်ႉတီႈဢၼ်ၵူၼ်းယူႇၼမ်ၶႃႈၼႃႇ။ ႁိူၼ်းၼႆႉၵေႃႈ ၸပ်းၵၼ်ဝႆႉ ၸိူင်ႉၼင်ႇႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉၼႆၶႃႈ။ ပွၵ်ႉယွမ်ႇပိုၼ်ႉတီႈၼႆႉတႄႉၵေႃႈ မီးဝႆႉယူႇတီႈတၢင်းၸဵင်ႇႁွင်ႇဝၼ်းဢွၵ်ႇ တႃႈႁိူဝ်း သႃႇၵႃႇၼူဝ်ႇသေႇၵီႇ ဝဵင်းဢူဝ်ႇဢီႇတႃႇၼႆၶႃႈ။ ၵူၼ်းဝၢၼ်ႈမွၵ်ႈ 170 ပၢႆၼႆၶႃႈၼႃႇ လႆႈဢွၼ်ၵၼ်ႁိပ်ႈၼႅတ်ႈပၢႆႈဢဝ်တူဝ်လွတ်ႈႁင်းၽႂ်မၼ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုၼ်ယၼ်ဝႃႈ မီးၵူၼ်းႁၢႆၵႂႃႇၼိုင်ႈၵေႃႉၶႃႈ ပဵၼ်ၽူႈၸၢႆး ဢႃႇယုမွၵ်ႈ 70 ပီ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ႁိူၼ်းယေးဢၼ်ထုၵ်ႇၺႃးၾႆးမႆႈၵႂႃႇၼၼ်ႉ တီႈဢေႇမၼ်းၼႆႉ တေမီးယူႇမွၵ်ႈ 20 လင်ၸိူဝ်းၼႆႉၼႆၶႃႈဢေႃႈ။ ႁႅဝ်လႄႈၾႆးၼႆႉ ယင်းလၢမ်းမႆႈ ပိုၼ်ႉတီႈႁိမ်းႁွမ်းထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၸွႆႈထႅမ်ၶဝ်ၼႆႉၵေႃႈ ပိုၼ်ၽၢဝ်ႇဝႃႈ မိူဝ်ႈၽွင်း ယၢမ်းဝၢႆးဝၼ်း ၼႂ်းဝၼ်းၼၼ်ႉၼႆႉၶႃႈဢေႃႈ လူမ်းၼႆႉႁႅင်းၼႃႇၶႃႈ ပိုၼ်ႉတီႈတီႈၼၼ်ႈၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၶဝ်ၼႆႉၵေႃႈ ၶၢတ်ႈလၢမ်းဝႃႈ ဢိင်ၼိူဝ်လူမ်းႁႅင်းၼႃႇ ၼႂ်းပွၵ်ႈၵမ်းၼႆႉလႄႈ မၼ်းၵေႃႈၸၢင်ႈပဵၼ်ၼိုင်ႈၼႂ်းလွင်ႈတၢင်း ဢၼ်ႁဵတ်းႁႂ်ႈၾႆးမႆႈၼႂ်းပွၵ်ႈၵမ်းၼႆႉၼႆၶႃႈ။ လူမ်းႁႅင်းၼႃႇ ၾႆးၵေႃႈလၢမ်းမႆႈၼင်ႇဝႆးၽႆး ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၵူၺ်းၵႃႈဝႃႈ လွင်ႈတၢင်းမၼ်းၼႆႉ ယွၼ်ႉပိူဝ်ႈသင်လႄႈမႆႈ ယွၼ်ႉပိူဝ်ႈသင်လႄႈပဵၼ်ၸိူင်ႉၼႆၼႆၼၼ်ႉတႄႉ ၽူႈမီးပုၼ်ႈၽွၼ်းၶဝ် တေထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၵဵဝ်ႇတူဝ်ႇၼႆၶႃႈဢေႃႈ။ ၶႃႈ ဝူင်ႈဝၢင်းၼႆႉ ၶၢဝ်ႇငၢဝ်းတီႈၸပၢၼ်ႇၵေႃႈ တေလႆႈဝႃႈမႃးႁႅင်းဝႆႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၸပၢၼ်ႇၼႆႉၶႃႈၼႃႇ ၶဝ်ၼႆႉၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ်မႃးၼႆႉၵေႃႈ လၢႆပွၵ်ႈလၢႆၵမ်းယဝ်ႉၶႃႈၼေႃႈ ၼႂ်းပီၼႆႉ ႁဵတ်းၼႆၶႃႈၵႂႃႇ ႁဝ်းဝႃႈၼႆႉ ပီႈၼွင်ႉၶႃႈ ၸွင်ႇယင်းတွင်းၵၼ်လႆႈၶႃႈၼေႃႈ။ မိူဝ်ႈၽွင်းလိူၼ်ထူၼ်ႈ 5 လိူၼ်ထူၼ်ႈ 6 ၼႆႉၼႃႇ မိူဝ်ႈၼၼ်ႉၵေႃႈ မီးၶၢဝ်ႇငၢဝ်းလိုဝ်းလူင်ဢွၵ်ႇမႃးၶႃႈၼေႃႈဝႃႈ လွႆၾႆးလူင်ၸၢင်ႈတႅၵ်ႇဝႃႈၼႆၼေႃႈ မေႃလူမေႃတူၺ်းၶဝ် လၢႆတီႈလၢႆတၢင်း ဢွၼ်ၵၼ်ဢွၵ်ႇမႃးတၵ်ႉၼၢႆဝႃႈ တေပဵၼ်ၽေးသၽႃႇဝလူင်ဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ မိူဝ်ႈၼၼ်ႉၵေႃႈ ႁဵတ်းႁႂ်ႈၵူၼ်းဢႅဝ်ႇလႄႇ ၵူၼ်းဢွၵ်ႇၶၢဝ်းတၢင်းၶဝ် တၢင်ႇတီႈတၢင်ႇတၢင်း လၢႆတီႈလၢႆတၢင်းလၢႆမိူင်းၶႃႈ ပိူၼ်ႈၵေႃႈၵိုတ်း လွင်ႈဢွၵ်ႇၶၢဝ်းတၢင်းၵႂႃႇ တီႈမိူင်းၸပၢၼ်ႇ ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်ၶႃႈၼေႃႈ ယွၼ်ႉပိူဝ်ႈဝႃႈ လွႆၾႆးလူင်ၽူႇၸီႇၼႆႉ မၼ်းယႂ်ႇ ဢမ်ႇလီၵမ်ႉလီတႅၵ်ႇ ပေႃးဝႃႈ မၼ်းတႅၵ်ႇၼႆၵေႃႈ မၼ်းတေတိူဝ်ႉၶိူၵ်ႈဝႃႈသင်ဝႃႈ ႁဵတ်းၼႆၼေႃႈ။ ၵေႃႈႁဵတ်းႁႂ်ႈၵူၼ်းၼႆႉ ၵိုတ်းလွင်ႈဢွၵ်ႇၶၢဝ်းတၢင်းၵႂႃႇ ႁႅဝ်ၵေႃႈ တိူဝ်ႉၶိူၵ်ႈ လွင်ႈပၢႆးမၢၵ်ႈမီးၼႆႉ ၼမ်ၼႃႇၼၼ်ႉၼႃႇၼေႃႈ။ ဢမ်ႇဝႃႈၽဵင်ႇၼႆ ၵူၼ်းတီႈဢၼ်ပိူၼ်ႈမႃးလႄႇမႃးဢႅဝ်ႇႁၢင်ႈဝႃႈၼႆ ပေႃးဝႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်မၢၵ်ႈမီးၼႆ မၼ်းၵေႃႈ ဢမ်ႇဝႃႈတေပဵၼ်ႁူင်းလိုဝ်ႈသဝ်းၼေႃႈ ဢႃႇႁႃႇရတၢင်းၵိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ ပေႃးဝႃႈၵူၼ်းၼႆႉ ဢမ်ႇမႃးၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈၼႂ်းတွၼ်ႈၼႆႉ ႁဵတ်းၼႆၼေႃႈ။ ၵူၺ်းၼႃႇ တေႃႇထိုင်မိူဝ်ႈလဵဝ်ၼႆႉ မိူဝ်ႈလဵဝ် ပေႃးတေသဵင်ႈပီယဝ်ႉ လွႆၾႆးၵေႃႈ ဢမ်ႇတႅၵ်ႇသင် ႁဵတ်းၼႆၼေႃႈ။ လၢႆလၢႆၵေႃႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ ဢူဝ်း မေႃလူမေႃတူၺ်း ဢၼ်တၵ်ႉၼၢႆဝႆႉၸိူဝ်းၼၼ်ႉ ၵႂႃႇလႆႈၵၼ်မူတ်းယဝ်ႉၼႆ မၢင်ၵေႃႉၵေႃႈဝႃႈႁဵတ်းၼႆၼႆၼေႃႈ ပီႈၼွင်ႉႁဝ်းၼႃႇ။ ဢေႃႈၶႃႈ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင်ယဝ်ႉၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၵေႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼေႃႈ။ ဢေႃႈ ဢၼ်ၶလိပ်ႉပီႈၸၢႆးမွၵ်ႇႁွမ် ပဵၼ်ၵႂၢမ်းဢင်းၵိတ်ႉ။ ဢေႃႈ ဢေႃႈၶႃႈ ဢေႃႈၶႃႈ တေယွၼ်းပွင်ႇလႅင်းပၼ်ပီႈၼွင်ႉၶႃႈ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ AI ၼႆႉၵေႃႈ မႃးႁႅင်းၼႃႇၶႃႈၼႃႇ။ မၢင်ပွၵ်ႈမၢင်လႂ် ပီႈၼွင်ႉၶႃႈ ပိုတ်ႇမႃးၼႆႉၵေႃႈ မၼ်းသမ်ႉတေပဵၼ်ၽႃႇသႃႇတၢင်းဢင်းၵိတ်ႉႁႃႉၼႆႉ လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ပီႈၼွင်ႉၶႃႈ မႃးတဵၵ်းၼိူဝ်ဝီႇတီႇဢူဝ်ႇၼၼ်ႉၶႃႈၼႃႇ။ မၼ်းၼႆႉၵေႃႈ တေမီးတုမ်ႇၸိူင်ႉၼႆဢွၵ်ႇမႃးၶႃႈ။ တေမီးတုမ်ႇႁဵတ်းၸိူင်ႉၼႆဢွၵ်ႇမႃးၶႃႈၼေႃႈ။ ပေႃးဢွၵ်ႇမႃးၸိူင်ႉၼႆ ႁဝ်းမႃးတဵၵ်းတီႈတုမ်ႇၼႆႉၶႃႈ။ ယဝ်ႉၵေႃႈ လိူၼ်ႈၶိုၼ်ႈမႃး တီႈႁၢင်ႈၼႆႉၼႆႉၶႃႈၼႃႇ။ ယဝ်ႉၵေႃႈလႄႈၼႆ ပီႈၼွင်ႉၶႃႈ မႃးလိူၵ်ႈတီႈဝႃႈ ထႆး ဢေႃႇရီႇၵျိၼ်ႇၼႆႉ မၼ်းတေဢွၵ်ႇမႃးပဵၼ်သဵင်ၵႂၢမ်းတႆးယဝ်ႉၼႆၶႃႈဢေႃႈ။ ပေႃးဝႃႈမၼ်းၶိတ်ႇဝႆႉတီႈၵႂၢမ်းဢင်းၵိတ်ႉၼၼ်ႉၼႆ သဵင်မၼ်းၵေႃႈတေပဵၼ်ဢင်းၵိတ်ႉ ႁဵတ်းၸိူင်ႉၼႆၶႃႈၼႃႇ။ မႃးတဵၵ်းတီႈၼႆႈၶႃႈၼႃႇ။ ယဝ်ႉၵေႃႈ မႃးလိူၵ်ႈတီႈၼႆႈၶႃႈ။ ယဝ်ႉၵေႃႈလိူၵ်ႈ ဢေႃႇရီႇၵျိၼ်ႇၼႄႇ ႁႂ်ႈၼႆတေပဵၼ်ၵႂၢမ်းတႆးယဝ်ႉၼႆၶႃႈ။ ဢေႃႈ မိူဝ်ႈလဵဝ် AI ၼႆႉၵေႃႈ မႃးႁႅင်းၼႃႇၶႃႈၼေႃႈ။ မႃးႁႅင်းၼႃႇ ပူၼ်ႉတီႈႁႄလႄႈ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈပူၼ်ႉဢၼ်ႁဝ်းလူဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇသဵင်ၼႆႉ ယူႇယူႇၵေႃႈပဵၼ်သဵင်ဢင်းၵိတ်ႉၵႂႃႇ ႁဵတ်းၸိူင်ႉၼႆၼႃႇ။ ပေႃးဝႃႈမိူဝ်ႈတႅမ်ႈၵေႃႈမိူၼ်ၵၼ် တေယွၼ်းၶႆႈၼႄဢိတ်းၼိုင်ႈ။ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ၶႃႈႁဝ်းသၢႆမွၵ်ႇႁွမ် ၵႂႃႇသိုဝ်ႉတၢင်းၵိၼ်တၢင်းယမ်ႉမႃး ႁႄလႄႈၶႃႈၼႆၵေႃႈ တေတၢင်ႇၼႄပီႈၼွင်ႉၶႃႈ တၢင်းႁိူၼ်းသီၾႃႉဝႃႈ မိူဝ်ႈၼႆႉၼႆႉ ႁဝ်းၵိၼ်ၵူၺ်ႈပိင်ႈ ႁႄၼႆၼေႃႈ ၵေႃႈတႅမ်ႈၼႄ ၶႃႈတႅမ်ႈဝႃႈ ၶႃႈတႅမ်ႈၵူၺ်ႈပိင်ႈၼေႃႈ။ မၼ်းၵေႃႈမႄးပၼ်ၶႃႈပဵၼ်ၵူၺ်ႈႁႅင်ႈ ႁႄၼႆလူင်ၼႆႉတႄႉ ၶႃႈၶိုၼ်းမႄးၶိုၼ်းဝႃႈ ၵူၺ်ႈပိင်ႈ မၼ်းၵေႃႈတႅမ်ႈပၼ်ၶႃႈဝႃႈ ၵူၺ်ႈႁႅင်ႈ ႁႄၼႆ။ ၶႃႈႁဝ်းသၢႆမွၵ်ႇႁွမ်ဝႃႈ ဢလူဝ်း ႁဵတ်းသင်ပွၼ်ႈၼႆၼႆ ႁဵတ်းၸိူင်ႉၼႆၼေႃႈ။ ၼၼ်ႉၼႃႇဝႃႈ မၼ်းၵေႃႈမီးတင်းၽွၼ်းလီလႄႈ ၽွၼ်းဢမ်ႇလီ ၸိူင်ႉဝႃႈၼၼ်ယဝ်ႉၶႃႈၼေႃႈ။ ၶႃႈ လွၵ်းလၢႆးၵႄႈမၼ်းၵေႃႈ ပဵၼ်ႁဵတ်းၸိူင်ႉၼႆၶႃႈၼႃႇ ပီႈပီႈၼွင်ႉၼွင်ႉႁဝ်းၶႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈၼႃႇ တီႈထၢမ်မႃး မီးသင်ၵေႃႈ ထၢမ်မႃးလႆႈၼႆၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ပီမႂ်ႇၶႃႈ ႁပ်ႉထွမ်ႇယူႇတီႈႁူဝ်ၼွင်ၶႃႈ။ ဢူဝ်း ဝၼ်းၼၼ်ႉၼေႃႈ မႂ်ႇသုင်ပီမႂ်ႇၶႃႈ ယိၼ်းၸူမ်းတီႈပွင်ႇလႅင်းမႃး ယိၼ်းၸူမ်းတီႈတွင်ႈတၵ်ႉၵၼ်မႃးၶႃႈၼႃႇ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈ မၼ်းဢမ်ႇတူၺ်းတီႈတေၵႂႃႇတၢင်းၼႃႈၶႃႈယဝ်ႉၼေႃႈပီႈ။ ၵၼ်ႇတေႃး ၵၼ်ႇတေႃး ၸၢင်ႈပဵၼ်လႆႈယူႇၶႃႈၼေႃႈ။ ပိူၼ်ႈၵေႃႈပႆၼႄတၢင်းႁၢင်ႈလီၶႃႈလူး ၼၢင်းငၢမ်း ၼၢင်းႁၢင်ႈလီၼႆၶႃႈလႄႈၼႃႇ။ ၶႃႈ မႃးထႅင်ႈၶႃႈၼေႃႈ မႂ်ႇသုင်ပီမႂ်ႇတႆး ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ပေႃးဝႃႈမႃးတူၺ်းၶႅပ်းတိၼ်ၼႆႉ ဢလူဝ်း သုင်တႄႉသုင်ဝႃႈၶႃႈၼေႃႈ။ ႁၼ်ယဝ်ႉၵေႃႈ တူၵ်းၸႂ်ၼႃႇ ႁဵတ်းၼႆၼႃႇ။ ဢမ်ႇငိၼ်းသဵင်သၢႆမွၵ်ႇႁွမ်ၶႃႈ ငိၼ်းသဵင် AI ၵူၺ်းၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ၸိူင်ႉၼင်ႇဝႃႈၼၼ်ႉၼေႃႈၶႃႈၼေႃႈ။ မိူဝ်ႈလဵဝ် AI မႃးႁႅင်းၼႃႇၶႃႈ။ လွၵ်းလၢႆးၵႄႈမၼ်းၵေႃႈ ၸိူင်ႉၼင်ႇဢၼ်တီႈၼႄၵႂႃႇမိူဝ်ႈၵႆႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၵ်ႉလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ တွၼ်ႈတႃႇတၢင်းႁၼ်ထိုင်ပီႈၼွင်ႉၶႃႈၵေႃႈလၢႆၶႃႈၼေႃႈ တီႈဢၼ်ဢမ်ႇၶိုၼ်ႈမႃး လႄႈၶႃႈႁဝ်းဢမ်ႇလႆႈဢၢၼ်ႇမႅၼ်ႈၺႃးလႄႈ ၸိူင်ႉၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပဵၼ်သင်ၼႆၶႃႈၼေႃႈ တႅမ်ႈမႃးလၢႆၵမ်းၵေႃႈလႆႈ တွင်ႈတၵ်ႉၵၼ်လႆႈၼႆၶႃႈၼႃႇ။ တွင်ႈတၵ်ႉၵၼ်လႆႈၼႆၶႃႈ။ ပီမႂ်ႇၼႆႉၵေႃႈ လႄႇၵၼ်တီႈလႂ်ၽွင်ႈ မၢင်ၵေႃႉၵေႃႈဝႃႈ ဢမ်ႇလႆႈၵႂႃႇတီႈလႂ်ၶႃႈၼေႃႈ။ မၢင်ၵေႃႉၵေႃႈ မၢင်တီႈၵေႃႈ သမ်ႉဝႃႈၺႃးၾူၼ်တူၵ်းၼႆၶႃႈၼႃႇ။ ဢလူဝ်းၶႃႈ ႁၼ်ပီမႂ်ႇပီၼႆႉၼႆၶႃႈၼႃႇ ပီႈၼွင်ႉၶႃႈ ၸွင်ႇႁၼ်မိူၼ်ၶႃႈတႄႉမေႃႈ။ ၶႃႈသၢႆမွၵ်ႇႁွမ်ၼႆႉ မိူၼ်ႁၢင်ႈမီးတၢင်းသိူဝ်းၸႂ်လီၼႃႇၶႃႈ။ လႆႈႁၼ်တီႈမိူင်းတႆးၼႆႉ သမ်ႉပေႃးၵိုၼ်းလူင်ဝႆႉ ႁဵတ်းၼႆၼေႃႈ လၢႆတၢင်း ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ ႁဝ်းၵေႃႈလႆႈႁၼ် ၵူၼ်းၼုမ်ႇၶႃႈၼေႃႈ ၵူၼ်းၼုမ်ႇ ၼုမ်ႇႁၢႆးၸၢႆးယိင်း ၼုင်ႈတၢင်းၶူဝ်းတႆးႁေၼႆႉ မၼ်းႁၢင်ႈလီၼႃႇၶႃႈၼေႃႈ ႁၢင်ႈလီႁၢင်ႈငၢမ်း တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ႁၼ်ယဝ်ႉၵေႃႈ ပဵၼ်ဢၼ်တီႈမီးတၢင်းသိူဝ်းႁဵတ်းလႄႈၼေႃႈ။ ၼၼ်ႉယဝ်ႉဝႃႈ ပေႃးဝႃႈႁဝ်းၶႃႈႁဵတ်းပွႆးတီႈၼႂ်းဢိူင်ႇၼႂ်းဝၢၼ်ႈၼႂ်းမိူင်းႁဝ်းတႄႉ မၼ်းၵေႃႈမီးၽွၼ်းလီလၢႆလၢႆမဵဝ်း ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼႃႇ။ မႂ်ႇသုင်ပီမႂ်ႇ ႁႂ်ႈၶိုၼ်ႈယႂ်ႇယူႇလီၶႃႈ။ ဢေႃႈၶႃႈ ႁႂ်ႈမိူၼ်ၵၼ်ၶႃႈၼေႃႈ ႁႂ်ႈယူႇလီၵိၼ်ဝၢၼ် ယဝ်ႉၵေႃႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၼႆၶႃႈ။ ႁႂ်ႈမေႃႁၵ်ႉၵၼ်ဝႃႈ မေႃပၼ်ႁႅင်းၵၼ်ၼႆၼေႃႈ မေႃတိုတ်ႉတၢႆၵၼ်ၼႆၶႃႈၼႃႇ။ လွင်ႈဢၼ်ဝႃႈတိုတ်ႉတၢႆၵၼ် ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉၶႃႈဢေႃႈ။ ၶိူဝ်းလႂ်တီႈလႂ်တၢင်းလႂ် ၽႂ်သေဢမ်ႇဝႃႈၶႃႈၼႃႇ ပေႃးဝႃႈမီးလွင်ႈၸုင်ၸၼ်လႄႈ တိုတ်ႉတၢႆၵၼ်ၼႆ မၼ်းတေၶိုၼ်ႈယႂ်ႇၼႆၶႃႈၼေႃႈ တေၶိုၼ်ႈယႂ်ႇတႄႉၼႆၶႃႈၼေႃႈ။ ၶိူဝ်းလႂ်ၵေႃႈယဝ်ႉၼႆၶႃႈ ပေႃးဝႃႈပဵၼ်ၶိူဝ်းတီႈဢၼ်ဢမ်ႇပေႃးႁၼ်လီၵၼ် ဢမ်ႇတိုတ်ႉတၢႆၵၼ် ႁဵဝ်ႇၵေႃႈယႃႉၵၼ်ၼႆလႄႈ ဢလူဝ်း မၼ်းၵေႃႈယၢပ်ႇၼႃႇၼႆၶႃႈၼေႃႈ။ ႁဝ်းၼင်ႇၵၼ်ၵေႃႈ ဢမ်ႇပၼ်ႁႅင်းၵၼ် ဢမ်ႇတိုတ်ႉတၢႆၵၼ်ၼႆလႄႈၼေႃႈ။ ဢေႃႈၶႃႈ တူၺ်းၶဵင်ႇလႄႈပဵၼ်ယူႇဢႃႈ ဢဵတ်းလူၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ၼၢင်းငၢမ်း ပဵၼ် Miss Universe ၸႃႇမေႇၵႃးၼႆၶႃႈဝႃႈၼႄႇ ပလႃႇတူၵ်းၶူင်ႇ ပလႃႇတူၵ်းၶူင်ႇဝေးထီး ႁဵတ်းၼႆဢႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။